မႂ်ႇသုင်ၶႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈတေၵႆႉႁၼ် မီးၵူၼ်းမႃးၸူဝ်းၵႂႃႇႁဵတ်းၵၢၼ်ၼွၵ်ႈမိူင်း ၵႂႃႇႁဵတ်းၵၢၼ်တၢင်ႇတီႈတၢင်ႇတၢင်း ပႃးၸဵမ် ၸူဝ်းၵႂႃႇႁဵတ်းပဵၼ်မေးၶႄႇ လၢႆၸိူဝ်းၼႆႉ။ ပေႃးဝႃႈႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ လွင်ႈတုၵ်ႉၶ ၶႂ်ႈပွၵ်ႈၶိုၼ်းမိူင်း ၶႂ်ႈပွၵ်ႈၶိုၼ်းႁိူၼ်း တႃႇတေယွၼ်းတၢင်းၸွႆႈထႅမ် တႃႇတေဢဝ်တူဝ်ၸဝ်ႈၵဝ်ႇလွတ်ႈဢွၵ်ႇမႃးၼၼ်ႉ မီးလွင်ႈတၢင်းယၢပ်ႇၽိုတ်ႇၸိူင်ႉႁိုဝ်။ ၼႂ်းတွၼ်ႈၼႆႉ လႆႈတွင်ႈထၢမ်ဝႆႉ ၸၢႆးၵွၼ်း ၸုမ်းတူင်ႉၼိုင်ၸွႆႈထႅမ် ၵႅတ်ႇၶႄၽေးၵူၼ်းၵႃႉၵူၼ်းဝႆႉ ၼင်ႇၼႆၶႃႈဢေႃႈ။ ယုၵ်ႉတူဝ်ယၢင်ႇပိူင်တႅၵ်ႈမၼ်း မိူၼ်ၸိူင်ႉၼင်ႇ ယူႇတီႈၸုမ်းပီႈႁဝ်းၶဝ် လႆႈၸွႆႈထႅမ်သေ ဢၼ်ၶႂ်ႈၶိုၼ်းၶႂ်ႈၼႄပၼ် ႁႂ်ႈၵူၼ်းတင်းၼမ်လႆႈႁပ်ႉႁူႉၸွမ်းၼၼ်ႉ မီးၸိူင်ႉႁိုဝ်ၽွင်ႈၶႃႈၼေႃႈ။ တႃႇတေၶဝ်လႆႈမီး WeChat လႄႈ တုၵ်းယွၼ်းတၢင်းၸွႆႈထႅမ်မႃးတီႈ ၸုမ်းႁဝ်းၵေႃႈလီ ၸုမ်းပိူၼ်ႈၵေႃႈလီၼၼ်ႉၼႃႇၼေႃႈ။ ဢၼ်ၽၢႆႇၸွႆႈလိူဝ်တူင်ႇဝူင်းၵူၼ်းၸိူဝ်းၼႆႉၼႃႇ ဢေႃႈ ၶဝ်ၵိၼ်းတႄႉတႄႉ ဢမ်ႇၸႂ်ႈဝႃႈလႃႈလီႈ ႁူႉၸၵ်း WeChat ၵၼ်ၼႆ ယဝ်ႉၵေႃႈ ႁႃၵၼ်ငၢႆႈငၢႆႈလူးၼေႃႈ။ ယဝ်ႉၵေႃႈ WeChat ႁဝ်းၸိူဝ်းၼႆႉၵေႃႈ မၼ်းၶဝ်ၵေႃႈဢမ်ႇလႃႈလီႈႁူႉႁၼ်ၼၼ်ႉၼႃႇ။ ၵွပ်ႈၼင်ႇၼႆ ၶဝ်ၵေႃႈတိုၵ်းယွၼ်းၵႂႃႇတီႈ ဢူၺ်းၵေႃႉဢူၺ်းသေႇၶဝ် ၵွင်ႉလႆႈၵွင်ႉ တၵ်ႉၵႂႃႇႁႃၵၼ် ႁဝ်းတုၵ်ႉၶယၢပ်ႇၽိုတ်ႇၸိူင်ႉၼႆ ႁဝ်းတူၵ်းဝႆႉမိူင်းၶႄႇ ပိူၼ်ႈဢဝ်ႁဝ်းမႃးၶၢႆ တႄႉတႄႉၼိူဝ်ၼိူဝ် ယဝ်ႉၵေႃႈ ၶဝ်သူင်ႇတေႃႇမႃး မႃးသူင်ႇတေႃႇၵဝ် ယဝ်ႉၵေႃႈ လွင်ႈတူၺ်းယင်း တၢင်းၸွႆႈထႅမ်ၼၼ်ႉ ၸင်ႇမႃးႁွတ်ႈၽႅဝ်တီႈဢၼ် တီႈၵပ်းသိုပ်ႇၶွင်ၵူၼ်းႁဝ်း ၸုမ်းႁဝ်းၼၼ်ႉၼႃႇၼေႃႈ ၼႂ်း WeChat ၶွင်ႁဝ်းၼၼ်ႉ။ ႁဵတ်းၼၼ်ၼႆ ႁဝ်းၸင်ႇလႆႈၶိုၼ်းၵပ်းသၢၼ်ၵႂႃႇတီႈၶဝ် ႁႂ်ႈတွင်ႈထၢမ်ႁူဝ်ယွႆႈႁူဝ်ယႅၼ်မၼ်း သူႁွတ်ႈမႃးဝႃႈ မိူင်းၶႄႇၼႆႉ ပီလႂ်မိူဝ်ႈလႂ်ၼေႃႈ ႁဵတ်းႁိုဝ်မႃးၼေႃႈ မႃးၸွမ်းၽႂ် ၽႂ်ၸွႆႈသူမႃးၶၢႆ ဝႃႈၸိူင်ႉၼႆ။ ႁဝ်းၶႃႈၵေႃႈ တွင်ႈထၢမ်ႁူဝ်ယွႆႈမၼ်းႁေ ယဝ်ႉၵေႃႈ ႁူႉလွင်ႈတၢင်းမၼ်းယဝ်ႉ တွင်ႈလႆႈႁႃလၢႆး ၶပ်ႉၶိုင် တႃႇတေၸွႆႈထႅမ်ၵၼ်ၵႂႃႇၼၼ်ႉၼႃႇၼေႃႈ။ လွင်ႈတၢင်းၸွႆႈထႅမ်တႄႉၵေႃႈ မၼ်းၵေႃႈ တႃႇတေႁႂ်ႈပူၼ်ႉလွတ်ႈဢွၵ်ႇမိူင်းၶႄႇၼႆႉ မၼ်းၸင်ႇငၢႆႈၶႃႈၼေႃႈ။ မၢင်ၵေႃႉၼႆႉ ဢဝ်ၶၢဝ်းယၢမ်းပဵၼ် 5-6 လိူၼ် ၸင်ႇလႆႈၸၢင်ႈလွတ်ႈဢွၵ်ႇမႃး၊ မၢင်ၸိူဝ်းၵေႃႈ ပဵၼ် 2-3 ပီ ၸင်ႇလႆႈၸၢင်ႈလွတ်ႈဢွၵ်ႇမႃး။ ယွၼ်ႉႁၢင်ႈလႃႇၼႆ လွၼ်ႉၼႂ်းယိင်းတႆးႁဝ်းၼႆႉ ဢၼ်ၵႂႃႇဢဝ်ၽူဝ်ၶႄႇၼႆႉ မၢင်ၵေႃႉၼႆႉ မၼ်းၵေႃႈယူႇၸွမ်းႁူၺ်ႈၸွမ်းလွႆ ယူႇၵႆမိူင်းမၢၼ်ႈႁဝ်းၼႃႇ ဢႃႇလႃႇ ၵႂႃႇတၢင်းၼိူဝ်ပုၼ်ႉ။ မၢင်တီႈၼႆႉ တီႈၶဝ်ၵေႃႈႁွတ်ႈယူႇၼႆႉ ၶဝ်လၢတ်ႈၼႄၼႆႉ ယၢမ်ႈႁၼ်ၼႃႈလႅတ်ႇ ၵတ်းတူၺ်းႁဵတ်းၼၼ် တင်းဝၼ်းတင်းၶိုၼ်းဢႃႈ။ ပေႃးတိုၼ်ႇမႃးၵေႃႈ မီးမူၺ် မီးမွၵ်ႇတူၵ်း ယဝ်ႉၵေႃႈ ၶဝ်ႈၼႆႉ ၽုၵ်ႇဢမ်ႇမွၵ်ႇၼႆၼႃႇ တီႈဢၼ်ၶဝ်ယူႇၼႆႉ မၼ်းၵတ်းမွၵ်ႈဢၼ်ၼၼ်ႉ ၽုၵ်ႇမၼ်းၸင်ႇၸုင်ႇၸိူင်ႉၼႆၵူၺ်း ၵိၼ်ၵေႃႈၵိၼ်ၸုင်ႇ ၵိၼ်ၶဝ်ႈၸိူင်ႉၼၼ်ၼႃႇ ၶဝ်ဢမ်ႇလႆႈၵိၼ်ၶဝ်ႈသုၵ်း ၶဝ်ႈႁုင် မိူၼ်ၸိူင်ႉတၢင်းမိူင်းတႆးႁဝ်းၼေႃႈ။ ၸိူင်ႉၼၼ်ၵေႃႈမီးဢႃႈ။ ၵွပ်ႈၼႆလႄႈ မၼ်းတႃႇတေၸွႆႈၶဝ်ၼႆႉ ဢႃႇရူမ်ႇမၼ်းလႄႈ ၶဝ်ယၢမ်ႈတႄႉတႄႉ ယၢပ်ႇတႄႉတႄႉၶႃႈ။ မၢင်ၸိူဝ်းၵေႃႈ လႆႈၵပ်းသိုပ်ႇႁႃပၼ်ၶဝ်ၼေႃႈ မၼ်းၸိူင်ႉၼင်ႇ ယႄးၶႄႇၶဝ်ၸိူင်ႉၼႆ ယဝ်ႉၵေႃႈ ႁႂ်ႈယႄးၶႄႇၶဝ်ၵႂႃႇၸွႆႈ တီႈဢွင်ႈႁေႃႁိူၼ်းၶဝ်ယူႇၸိူင်ႉၼၼ် ယဝ်ႉၵေႃႈ ယႄးၶႄႇၶဝ်ၶိုၼ်းၸွႆႈ ဢဝ်သူင်ႇမႃးတၢင်းမိူင်းမၢၼ်ႈ မႃးတၢင်းမူႇၸေႊၸိူင်ႉၼႆ။ မၢင်ၸိူဝ်းၵေႃႈ ယႄးၶႄႇၶဝ်ၼႆႉ ၵေႃႈယွၼ်ႉပိူဝ်ႈဝႃႈ ႁဝ်းလၵ်ႉၶဝ်ႈမိူင်းပိူၼ်ႈလူၺ်ႈ တီႈဢမ်ႇမီးဝတ်းမီးပႂ် ဢမ်ႇမီးၽၢတ်ႉသပွတ်ႉ ဢမ်ႇမီးဝီႇသႃႇ ႁင်းလႄႈၼၼ်ႉၼေႃႈ မိူၼ်ၼင်ႇလၵ်ႉၵႂႃႇၽူဝ်ၶႄႇၸိူင်ႉၼႆၼႆႉ ဢၼ်မႄႈၶႄႇၶဝ်ၸူဝ်းၵႂႃႇၼႆႉ မၼ်းပဵၼ်ပွင်ႇဝႃႈ လၵ်ႉၶဝ်ႈမိူင်းၼႆ ဢဝ်ၵႂႃႇၶၢႆၵၼ်ၵေႃႈလူးၼေႃႈ မၼ်းၸႂ်ႈၵႂႃႇပဵၼ်တၢင်းၵၢၼ်ၼၼ်ႉၼႃႇ။ ၵွပ်ႈၼႆလႄႈ ပွင်ႇဝႃႈ မၢႆမီႈမိူင်းၶႄႇၶဝ် ပွင်ႇဝႃႈ ႁဝ်းလၵ်ႉၶဝ်ႈမိူင်းၶဝ် ယဝ်ႉၵေႃႈ မီးၽိုၼ်ဝႂ် မီးမၢႆၵပ်းတူဝ် မီးဝီႇသႃႇ ၽၢတ်ႉသပွတ်ႉ ႁင်းၼၼ်ႉၼႃႇ။ ၵွပ်ႈၼႆလႄႈ ၶဝ်ၵေႃႈ ဢဝ်ၵႂႃႇၶင်ဝႆႉ ၸႂ်ႈဝႃႈ ၵိုင်ႇၵၢင်ႇသူင်ႇၼႃႇ။ မၢင်ၸိူဝ်းၼႆႉ ဢဝ်ၵႂႃႇၶင်တီႈယႄးၶႄႇၶဝ် ပဵၼ် 3 လိူၼ် မၢင်ၵေႃႉၵေႃႈ 6 လိူၼ် ယဝ်ႉၵေႃႈ သူင်ႇမႃးၶိုၼ်းတၢင်းမူႇၸေႊ။ ပေႃးသူင်ႇမႃးတၢင်းမူႇၸေႊၵေႃႈ ၼႆႉ ႁၢမ်ႈၺႃး ဢၼ်ၸဝ်ႈၼႃႈတီႈမိူင်းၶႄႇၶဝ်ၼႆႉ ပိူၼ်ႈႁွင်ႉ ပလႅၵ်ႉလိတ်ႉ ၼၼ်ႉၼႃႇၼေႃႈ သႂ်ႇၸိုဝ်ႈဝႆႉ ပဵၼ်ပၼ် မၢႆလမ် သႂ်ႇၸိုဝ်ႈဝႆႉ မၢႆလမ် ယဝ်ႉၵေႃႈ ၵူၼ်းၵေႃႉၼၼ်ႉၼႆႉ ၶဝ်မၢတ်ႈမၢႆ ၶေႃႈမုၼ်းမၼ်းဝႆႉမူတ်းယဝ်ႉ တဵၵ်းလၢႆးၼိဝ်ႉမိုဝ်း ထၢႆႇႁၢင်ႈၼႃႈတႃၶဝ် မၢၵ်ႇတႃၶဝ် ၸိူဝ်းၼႆႉ ၶဝ်ပေႃႉမူတ်းယဝ်ႉ ပေႃးတေၶဝ်ႈမိူင်းၶႄႇၶဝ် ထႅင်ႈဢမ်ႇလႆႈဢႃႈ။ ဢေႃႈ ပေႃးတေႁၢမ်ႈမွၵ်ႈ 5 ပီ ၸိူင်ႉၼႆၼႃႇ တႃႇတေၶဝ်ႈမိူင်းၶႄႇၶဝ် ဝႃႈႁဝ်းလၵ်ႉၶဝ်ႈမိူင်းၶဝ်ယဝ်ႉၵေႃႈ တႃႇတေၶဝ်ႈမိူင်းၶဝ်ထႅင်ႈၼႆႉ ဢမ်ႇလႆႈ။ ႁဝ်းၵႂႃႇပိၼ်ႇၸိုဝ်ႈ ပိၼ်ႇၽၢတ်ႉသပွတ်ႉၸိုဝ်ႈၵေႃႈ မၼ်းဢမ်ႇလႆႈ ယွၼ်ႉပိူဝ်ႈၼႆ ၶဝ်ပေႃႉဢဝ်မၢႆၼႃႈတႃႁဝ်းဢႃႈ လၢႆးမိုဝ်းႁဝ်းဝႆႉဢႃႈ မၢၵ်ႇတႃႁဝ်းၸိူဝ်းၼႆႉ ၶဝ်ပေႃႉဝႆႉမူတ်းဢႃႈ။ ၵွပ်ႈၼႆလႄႈ တႃႇတေၶဝ်ႈမိူင်းၶဝ်ၼႆႉ ၶိုၼ်းမၼ်းဢမ်ႇလႆႈဢႃႈ။ ၵွပ်ႈၼႆလႄႈ ဢၼ်ၼၼ်ႉမၼ်းပဵၼ်ယွၼ်ႉၽေးတုၵ်ႉၶတႄႉတႄႉၼၼ်ႉၼႃႇ တႃႇတေၸွႆႈၵၼ်လူင်းမႃးၵေႃႈ မၼ်းၵေႃႈဢမ်ႇၸႂ်ႈငၢႆႈငၢႆႈၼၼ်ႉၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈ ယဝ်ႉၵေႃႈ ဢၼ်ၵူၼ်းတီႈဢၼ်ၺႃးလႅၼ်ၼႆႉၶႃႈ ဢေႃႈ ၵမ်ႈၼမ်ၼႆႉ တေပဵၼ်ၵူၼ်းသႅၼ်းလႂ်ၽွင်ႈၶႃႈၼေႃႈ၊ ၵူၼ်းယိင်းၵမ်ႈၼမ်ၶႃႈ ၵူၼ်းၸၢႆးဝႃႈႁႃႉ ဝႃႈၸိူင်ႉၼႆ ၸွင်ႇပႃးၶႃႈ။ ပေႃးဝႃႈ ၵႂႃႇတၢင်းမိူင်းၶႄႇၼႆႉ ဢၼ်တီႈၶႃႈၶဝ်ယၢမ်ႈ ဢုပ်ႇႁႃၽူႈဢၼ်ၵဵပ်းႁၼ်ၶေႃႈမုၼ်းမႃးၼႆႉ တေဢၼ်ယၢမ်ႈၸွႆႈထႅမ်မႃးၼႆႉ ၵမ်ႈၼမ်ၼႆႉပဵၼ်ၽူႈယိင်းဢေႃႈ၊ ၵူၼ်းၸၢႆးၼႆႉမီးဢေႇ။ ဢေႃႈ ၽူႈၸၢႆးၼႆႉၵမ်ႈၼမ် ၵမ်ႈၽွင်ႈၼႆႉ ၽူႈၸၢႆးၼႆႉ ၶဝ်ၵေႃႈႁဵတ်းၵၢၼ်ၸွမ်းလႅၼ်လိၼ်ၸိူင်ႉၼႆၵေႃႈ ၼင်ႇမိူင်းမၢဝ်းဝႃႈ သူၺ်ႇလီႇၸိူင်ႉၼႆ ၵႆၵႆၵေႃႈ မိူင်းၶွၼ်ၵႂႃႇ ၽႅဝ်တၢင်းသၢၼ်းတူင်ႇပုၼ်ႉၵေႃႈမီးယူႇ၊ တၢင်းၼိူဝ်ပုၼ်ႉၵေႃႈ ၶဝ်ၵေႃႈႁဵတ်းၵၢၼ် ၶူင်းၵၢၼ်ႁူင်းငၢၼ်းၸိူင်ႉၼၼ်။ ၵူၺ်းၵႃႈ ၽူႈၸၢႆးၼႆႉ ဢၼ်ၺႃးၸူၵ်းၺႃးလႅၼ်ၼႆႉ မၼ်းပေႃးၼမ်မိူၼ်ၽူႈယိင်းၼၼ်ႉၼႃႇ၊ ၽူႈယိင်းၼႆႉလႄႈ ဝႃႈၼမ်တႄႉတႄႉ။ ယဝ်ႉၵေႃႈ ဢၼ်ၸူၵ်းလႅၼ်ၵၼ်ၼႆႉ ၵမ်ႈၼမ်ၼႆႉ ၽူႈယိင်းၼႆႉ တုၵ်ႉၶလိူဝ်ၽူႈၸၢႆး။ ၵွပ်ႈပိူဝ်ႈၼႆ ၶဝ်ၵႂႃႇႁဵတ်းမေးၶႄႇၼႆႉ ၵႂႃႇယူႇၸွမ်းၶႄႇၶဝ်ၼႆႉ မၼ်းမိူၼ်ၼင်ႇ ဢၼ်ၶဝ်ၺႃးလွင်ႈတုၵ်ႉၶ ၼႂ်းႁေႃၼႂ်းႁိူၼ်း ဝႃႈၽူဝ်ၶဝ်ဢမ်ႇႁၵ်ႉ ၽူဝ်ဢမ်ႇပႄႉၵိၼ်ပေႃးထုၵ်ႇ ဝႃႈၸိူင်ႉၼႆၼႆႉ မၼ်းမိူၼ်ၼင်ႇ မၼ်းမိူၼ်တူၵ်းငရၢႆးၼေႃႈ၊ တၢင်းတုၵ်ႉၶ ပၢႆးတူဝ်ပၢႆးၸႂ်ၸိူင်ႉၼႆ ၽူႈယိင်းၼႆႉ မၼ်းတူၵ်းၵိၼ်ႁၢဝ်ႈႁႅင်းလိူဝ်ၽူႈၸၢႆးတႄႉတႄႉၼေႃႈ။ ဢၼ်တီႈၶႃႈၶဝ်လႆႈယၢမ်ႈၸွႆႈမႃးၵေႃႈမီး ယဝ်ႉၵေႃႈ ဢၼ်ယၢမ်ႈႁပ်ႉႁူႉ ဢၼ်ၶေႃႈမုၼ်း ဢၼ်တီႈမိူဝ်ႈႁဝ်းၶႃႈတွင်ႈထၢမ်ၶဝ် လွင်ႈယၢပ်ႇၽိုတ်ႇၸိူင်ႉႁိုဝ်ၸိူင်ႉၼၼ်ၼၼ်ႉၼႃႇၼေႃႈ၊ လႆႈမႃးယူႇမိူင်းၶႄႇၸိူင်ႉၼၼ်ၼႆႉ ၶဝ်ၵေႃႈၶႆႈၼႄ တေႃႇတႆႇၶႆႈၼႄလႄႈ တႄႉဝႃႈ ၽူႈယိင်းၼႆႉ တူၵ်းၵိၼ်လိူဝ်ၽူႈၸၢႆးတႄႉတႄႉၶႃႈၼေႃႈ။ ဢေႃႈၶႃႈ ဢၼ်ၺႃးလႅၼ်ၵႂႃႇၵမ်ႈၼမ်ၼႆႉ တေပဵၼ်သႅၼ်းဢႃႇယုမွၵ်ႈႁိုဝ်ၶႃႈၼေႃႈ၊ ယဝ်ႉၵေႃႈ ယွၼ်ႉပိူဝ်ႈသင်လႄႈ ၺႃးလႅၼ်ၶႃႈၼေႃႈ။ ၵမ်ႈၼမ်ၼႆႉ ပဵၼ်လုၵ်ႈယိင်းသၢဝ်ၼၼ်ႉၼႃႇၼႃႇ၊ ၵမ်ႈၼမ်ၼႆႉ ဢၼ် တင်ႈတႄႇမွၵ်ႈဢသၢၵ်ႈ 16 17 ၶိုၼ်ႈၼိူဝ်ၵႂႃႇ တေႃႇထိုင်မွၵ်ႈ 35 40 ၸိူင်ႉၼႆၵေႃႈမီးဢႃႈ။ ဢၼ်ၸေႃႉလႅၼ်ၵႂႃႇၼႆႉၼႃႇ ပေႃးဝႃႈသၢၵ်ႈဝႃႈၼႆႉ ၶႃႈ ၵူၺ်းၵႃႈ ၼႂ်းသႅၼ်းၼၼ်ႉၼႆႉ ဢၢႆႈမၢင်ၸိူဝ်းၼႆႉ မၼ်းပဵၼ်ဢၼ်ၸိူင်ႉမႄႈႁၢင်ႉၼၢင်းမၢႆႈၸိူင်ႉၼႆၼႆႉ ဢၼ်မီးလုၵ်ႈဢွၼ်ႇ ယဝ်ႉၵေႃႈ ယူႇမိူင်းႁဝ်းသမ်ႉ တႄႇၼႃႈႁိူၼ်းၼႆႉ ၽူဝ်ဢမ်ႇလႆႈလွင်ႈၼႆႉၼေႃႈ။ မၢင်ၸိူဝ်းၵေႃႈ ၽူဝ် တိတ်းပဵၼ်ၶီႈယႃႈၼေႃႈ ၶီႈလဝ်ႈ ႁဵတ်းၵၢၼ်ႁဵတ်းငၢၼ်းၼၼ်ႉၼႆႉ လႆႈ ပႅတ်ႈၵၼ်ၵႂႃႇ ႁၢင်ႉၵၼ်ၵႂႃႇ ယဝ်ႉၵေႃႈ ၽူႈယိင်းၼႆႉ မၼ်းမိူၼ်ၼင်ႇႁဝ်းႁူႉၶႃႈၼၼ်ႉၼႃႇၼေႃႈ။ ပေႃးဝႃႈမီးၸဝ်ႈမီးၽူဝ်ၼႆၵေႃႈ မိူၼ်မီးတီႈပိုင်ႈၵေႃႈ ပႆႁႃငိုၼ်းႁႃတွင်းၵေႃႈလီ ပႆတူဝ်ပႆၸႂ်ၸိူင်ႉၼႆၵေႃႈလီၼႆ ၸင်ႇၶိုၼ်းဝူၼ်ႉႁႃဢၼ်မႂ်ႇၼၼ်ႉၼႃႇ ႁႂ်ႈမၼ်းၵႂႃႇၺႃး ဢၼ်မႄႈၶဵဝ်ၶဝ် မႃးၸူဝ်းမႃးႁူၺ်းၵႂႃႇၼႆႉ မၼ်းမႅၼ်ႈလီၼႃႇ။ မႄႈၶဵဝ်ၶဝ်ၼႆႉ မၢင်ၸိူဝ်းၼႆႉ ၶဝ်ပႆႇဝႃႈၵၼ်ၼေႃႈ။ ပေႃးဝႃႈမီးလုၵ်ႈလႆႈၼႆ ၶဝ်ဢမ်ႇဢဝ်ၵႂႃႇ ၶဝ်ဢမ်ႇႁပ်ႉ။ ဢေႃႈ ဢဝ်ၵႂႃႇပၼ် ဢဝ်ၽူဝ်ၶႄႇၼၼ်ႉၼႃႇ လူဝ်ႇလႆႈပဵၼ်ၵူၼ်းဢၼ် ၵိူတ်ႇလုၵ်ႈပၼ် ၵူၼ်းၸၢႆးၶႄႇၶဝ်လႆႈၼၼ်ႉၼႃႇ ပေႃးဢဝ်ၵႂႃႇႁဵတ်းမေးၶဝ်ၼၼ်ႉ ၸိူင်ႉၼႆၵေႃႈမီးဢႃႈ။ ၵွပ်ႈၼႆ ၸိူင်ႉမႄႈႁၢင်ႉၼၢင်းမၢႆႈၼႆႉ ပေႃးဝႃႈမၼ်းယၢမ်ႈမီးလုၵ်ႈမႃးၼႆ ၶဝ်ႁူႉၼၼ်ႉၼေႃႈ ပေႃးဢဝ်ၵႂႃႇၶၢႆတေႃႇၵေႃႈ မၼ်းတိုၵ်ႉတေၵိူတ်ႇလုၵ်ႈဢႃႈၼႆ ပေႃးဝႃႈမီးလုၵ်ႈငၢႆႈယူႇတႄႉၼႆ မၼ်းတေပဵၼ်ၸိူင်ႉၼၼ်။ ဢေႃႈ ၵွပ်ႈၼႆလႄႈ ဢၼ်ပဵၼ်မႄႈႁၢင်ႉၼၢင်းမၢႆႈၸိူင်ႉၼႆၵေႃႈ ၼမ်တႄႉတႄႉ မီးလုၵ်ႈဢွၼ်ႇၼိုင်ႈၵေႃႉသွင်ၵေႃႉ မၢင်ၸိူဝ်းၵေႃႈ ပွႆႇလုၵ်ႈဢွၼ်ႇဝႆႉတင်းႁေႃတင်းႁိူၼ်းၵပ်း မႄႈ ဢွၵ်ႇၼၢႆးၶဝ်တင်းမိူင်းတႆးႁဝ်းဢေႃႈ ၵႂႃႇ မၢင်ၸိူဝ်းၵေႃႈ ဢဝ်ပႃးလုၵ်ႈဢွၼ်ႇၶဝ်ၵႂႃႇၸွမ်းၵေႃႈမီး။ ဢေႃႈ ၵႂႃႇၽႅဝ်မိူင်းၶႄႇပုၼ်ႉ လုၵ်ႈဢွၼ်ႇၵေႃႈတိုၵ်ႉလႆႈ ႁၢမ်ႈၵႂႃႇၽႅဝ်တင်းပုၼ်ႉ ႁၢမ်ႈၵႂႃႇၵိူတ်ႇလုၵ်ႈပၼ်ၶဝ်ထႅင်ႈၼႆၼႆႉ ဢဝ်လူဝ်ႇလႆႈဝႃႈၼမ်တႄႉတႄႉ။